မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 24 လိူၼ်ထူၼ်ႈ 6 ပီ 2026 ႁဝ်းၶႃႈ မႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၵၼ်ၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈ မႃးတူၺ်း ၽၢႆႇတၢင်း တပ်ႉသိုၵ်း PDF ၶဝ် NUG ၶဝ် ဢၼ်လႆႈလုၵ်ႉၽိုၼ်ႉ တိုၵ်းတေႃးတေႃႇသိုၵ်းမၢၼ်ႈၼႆႉ ဝၼ်းမိူဝ်ႈၼႆႉ ၽၢႆႇတၢင်း PDF ၶဝ် လၢႆၽၢႆႇၵေႃႈ လႆႈမီးလွင်ႈၽိတ်းမေႃး တိုၵ်းတေႃးၵၼ်ၶိုၼ်း လၢႆပိုၼ်ႉတီႈ ၼႂ်းတၢင်းပွတ်းမၼ်းတလေးၶႃႈၼေႃႈ။ တီႈၼၼ်ႈၼႆႉ ႁဵတ်းသင်လႄႈ လၢႆးလုၵ်ႉၽိုၼ်ႉ ဢၼ် NUG ဢွၼ်ႁူဝ် ၵေႃႇတင်ႈၶိုၼ်ႈမႃး မီးၸုမ်းယိပ်းၵွင်ႈၵၢင်ႇ လုၵ်ႉၽိုၼ်ႉလၢႆၸုမ်း PDF ႁွင်ႉဢဝ်ၸိုဝ်ႈဝဵင်းၽႂ်ဝဵင်းမၼ်း တင်ႈၸိုဝ်ႈမုၵ်ႉၸုမ်းၽႂ်မုၵ်ႉၸုမ်းမၼ်းသေ ၶိုၼ်ႈမႃး။ ၵူၺ်းၵႃႈ ၼႂ်းၽၢႆႇလုၵ်ႉၽိုၼ်ႉၸိူဝ်းၼၼ်ႉၼႆႉ ဢၼ်မႃးတူင်ႉၼိုင်ႁၢဝ်ႈႁႅင်း ၼႂ်းမိူင်းတႆးၼႆႉ တေမီးယူႇၸုမ်းၼိုင်ႈ ဢၼ်ၼၼ်ႉၵေႃႈ တေပဵၼ်ၸုမ်း PLA။ ၸုမ်း PLA ၼႆႉ မိူဝ်ႈတၢင်းၵေႃႈ လႆႈတၢင်းၸွႆႈထႅမ်တီႈ NUG။ ၵူၺ်းၵႃႈ ဝၢႆးသေလႄႈ ၶဝ်လႆႈသုမ်းၼႃႈတီႈ ၼႂ်းမိူင်းတႆး လၢႆၸႄႈဝဵင်း ဢမ်ႇဝႃႈတေပဵၼ် ပွတ်းတၢင်းၼွင်ၶဵဝ် ပွတ်းမိူင်းမိတ်ႈ ပွတ်းမိူင်းၵုတ်ႈ တေႃႇပေႃးထိုင် ပွတ်းသီႇပေႃႉ ၵျွၵ်ႉမႄး ၸိူဝ်းၼႆႉ ၶဝ်လႆႈထွႆပၼ်တင်းသဵင်ႈ။ ၵမ်းၼႆႉ ၶဝ်ၶိုၼ်းမိူဝ်းတူင်ႉၼိုင်တင်း မိၼ်းၶျၢၼ်ႇ ပွတ်းတၢင်းမၼ်းတလေး ၸိူဝ်းၼႆႉ လႆႈမိူဝ်းႁိမ်ၼႃႈတီႈၵၼ်တင်းၽၢႆႇ PDF လႄႈတင်း NUG ၶႃႈၼေႃႈ။ ဝၼ်းမိူဝ်ႈၼႆႉ ၽၢႆႇတၢင်း PLA လႄႈတင်း NUG ၽၢႆႇတၢင်းတပ်ႉသိုၵ်း NUG ၼၼ်ႉ ၵႂႃႇၺွပ်းဢဝ် ၵူၼ်းသိုၵ်းၶွင် PLA။ တႄႉတႄႉမၼ်းၼႆႉ သွင်ၸုမ်းၼႆႉၵေႃႈ ပဵၼ်ၸုမ်းလုၵ်ႉၽိုၼ်ႉ ဢၼ်ယူႇၽၢႆႇတႂ်ႈ NUG ၼၼ်ႉၶႃႈၼေႃႈ။ ၵူၺ်းၵႃႈ မၢင်ၸုမ်း မိူၼ်ၸိူင်ႉၼင်ႇ ပူႇၼၵႃး ဝႃႈၸိူဝ်းၼႆႉၵေႃႈ ဢမ်ႇယွမ်းႁပ်ႉ ႁႂ်ႈ NUG ၼႆႉ ပဵၼ်ၽူႈၼမ်း။ ၵမ်းၼႆႉ မိူၼ်ၸိူင်ႉၼင်ႇ PLA ၼႆႉၵေႃႈ ဢမ်ႇယွမ်းႁပ်ႉ ႁႂ်ႈလႆႈယူႇၽၢႆႇတႂ်ႈ NUG။ တႄႇဝႃႈ ဝၼ်းမိူဝ်ႈၼႆႉၼႆႉ NUG သမ်ႉယူႇၼႂ်းၼႃႈ လူင်ပွင်ၸိုင်ႈၼေႃႈ၊ လူင်ပွင်ၸိုင်ႈ NUG ဢၼ်လုၵ်ႉဢဝ်တီႈ NLD ဢွင်ႇသၢၼ်းသူႉၵျီႇၶဝ် တင်ႈၶိုၼ်ႈမႃးၼၼ်ႉၶႃႈၼေႃႈ။ ဝၼ်းမိူဝ်ႈၼႆႉ ၶဝ်ၵေႃႈလႆႈၶိုၼ်းတိုၵ်းၵၼ် ၶိုၼ်းတိုၵ်းၵၼ်ၶိုၼ်း။ လိူဝ်တိုၵ်းၵၼ်ၼၼ်ႉၵေႃႈၼႆ ၽၢႆႇတၢင်း NUG ၶဝ်ၸီႉသင်ႇဝႃႈ PLA ၼႆႉ တိုၼ်းလူဝ်ႇလႆႈဝၢင်းၵွင်ႈၵၢင်ႇပၼ် NUG တင်းသဵင်ႈ။ ၼႂ်းမၼ်းတလေးတႆးတင်းသဵင်ႈၸိူဝ်းၼႆႉ တိုၼ်းတေဢမ်ႇလႆႈမီးတပ်ႉသိုၵ်း PLA ၼႃႇ။ PLA ၼႆႉ တႄႉတႄႉမၼ်းၼႆႉ မၼ်းပဵၼ်တူဝ်တႅၼ်းၸၢဝ်းၶိူဝ်းမၢၼ်ႈ ဢၼ်တႃႇတေတူင်ႉၼိုင်ၼႂ်းမိူင်းၸၢဝ်းၶိူဝ်းၼၼ်ႉၶႃႈၼေႃႈ။ ယုၵ်ႉတူဝ်တႅၼ်း မိူၼ်ၸိူင်ႉၼင်ႇမိူင်းတႆးႁဝ်းၶႃႈ ပဵၼ်ဢဵၼ်ႁႅင်းဢၼ်ၼိုင်ႈ ဢၼ်လႆႈၸွႆႈထႅမ် သၢမ်ၸုမ်းပီႈၼွင်ႉမႃးၼေႃႈ။ မိူၼ်ၸိူင်ႉၼင်ႇ TNLA ၶဝ်ၼႆႉ MNDAA ၵူဝ်းၵၢင်ႉၶဝ်ၼႆႉ AA ၶဝ်ၼႆႉ ၼႂ်းမိူင်းတႆးပွတ်းႁွင်ႇ ၵေႃႈလႆႈပႃးဝႆႉၸုမ်း PLA။ ၵူၺ်းၵႃႈ ဝၼ်းမိူဝ်ႈၼႆႉ PLA ၼႆႉ သုမ်းၼႃႈတီႈမိူင်းတႆးပွတ်းၸၢၼ်း လၢႆ မိူင်းတႆးပွတ်းႁွင်ႇၼေႃႈ လႆႈသုမ်းၼႃႈတီႈမိူင်းတႆးပွတ်းႁွင်ႇ လၢႆပိုၼ်ႉတီႈသေလႄႈ လႆႈၶိုၼ်းမိူဝ်းတူင်ႉၼိုင်တင်း တိူင်းမၼ်းတလေး ႁဵတ်းၼၼ်သေလႄႈ မိူဝ်းယဵပ်ႇၼႃႈတီႈၶွင် NUG။ ၵမ်းၼႆႉ NUG ၵေႃႈလၢတ်ႈဝႃႈ တိုၼ်းၽၢႆႇတၢင်း PLA ၼႆႉ တိုၼ်းဢမ်ႇလူဝ်ႇလႆႈယိပ်းၵွင်ႈၵၢင်ႇယဝ်ႉ။ ပေႃးၶႂ်ႈလုၵ်ႉၽိုၼ်ႉၵေႃႈ လူဝ်ႇမႃးယူႇၽၢႆႇတႂ်ႈ NUG သေလုၵ်ႉၽိုၼ်ႉ။ ၵမ်းၼႆႉ ၽၢႆႇ PLA ၵေႃႈဢမ်ႇယွမ်း။ ၵူၼ်းသိုၵ်းၶွင် PLA ၼၼ်ႉၵေႃႈ လႆႈထုၵ်ႇ NUG ၶဝ်ၺွပ်းဝႆႉၶႃႈၼေႃႈ။ မၼ်းတေမီးၶလိပ်ႉဝီႇတီႇဢူဝ်ႇ ၶလိပ်ႉသဵင်ဢွၵ်ႇမႃး။ ၵူၺ်းၵႃႈ ဢၼ်ပဵၼ်ၽၢႆႇ NUG ၼႆႉ ဝႆႉမိူၼ်ၼင်ႇဝႃႈ ၶဝ်ပဵၼ်ဢႃႇၼႃႇသိုၵ်းလူင်ပွင်ၸိုင်ႈသေလႄႈ တဵၵ်းၸီႉသင်ႇႁႂ်ႈ PLA ၼၼ်ႉ ယွမ်းႁပ်ႉဝႃႇတၶွင်ၶဝ်။ ႁဵတ်းၼၼ်သေလႄႈ တင်းသွင်ၽၢႆႇလႆႈၶိုၼ်း တပ်ႉသိုၵ်းလုၵ်ႉၽိုၼ်ႉသွင်ၽၢႆႇ ဢၼ်လုၵ်ႉတီႈၵူၼ်းမိူင်းၼႄၵၢင်ၸႂ်သေ လႆႈၵေႃႇတင်ႈတပ်ႉသိုၵ်းၶိုၼ်ႈမႃးၼၼ်ႉၶႃႈၼေႃႈ။ ၵမ်းၼႆႉ ၸင်ႇလႆႈ ပေႃးဝႃႈမၼ်းငူပ်ႉငီႉၵၼ်လႆႈၵေႃႈ လူဝ်ႇလႆႈတိုၵ်းသိမ်းပႅတ်ႈၵၼ်ၵေႃႈယဝ်ႉၼႆ။ တင်းသွင်ၽၢႆႇၼႆႉၵေႃႈ ၶိုၼ်းမီးလွင်ႈႁၢင်ႈႁႅၼ်း တႃႇတေတိုၵ်းၵၼ်ၶိုၼ်း။ ၵမ်းလိုၼ်းသုတ်းမႃးၼႆႉ ထၢင်ႇတႄႉ PLA ၼႆႉၵေႃႈ တေဢမ်ႇမီးတၢင်းလိူၵ်ႈသေ တေၸၢင်ႈလႆႈႁူမ်ႈမိုဝ်းသိုၵ်းမၢၼ်ႈၶိုၼ်းသေၵေႃႈ ၶိုၼ်းတေႃႇသူႈ NUG။ ဢၼ်ၼၼ်ႉလႆႈပဵၼ်ၵႂႃႇလႆႈသုင်တႄႉတႄႉၶႃႈၼေႃႈ။ မိူၼ်ၸိူင်ႉၼင်ႇ ပူႇၼၵႃးၵေႃႈမိူၼ်ၵၼ်။ မိူဝ်ႈတၢင်းၼႆႉ ပူႇၼၵႃးၼႆႉၵေႃႈ တေတူင်ႉၼိုင်ယူႇပွတ်းသၵၢႆးၸိူဝ်းၼႆႉၶႃႈၼေႃႈ၊ တၢင်းၸႄႈၵႅင်းၼႆႉၶႃႈၼေႃႈ။ ၵေႃႈၼႆ ပူႇၼၵႃးၼႆႉၵေႃႈ မိူဝ်ႈၼၼ်ႉၼႆႉ NUG ၵေႃႈၸႂ်ႉပူႇၼၵႃးၼႆႉ ႁပ်ႉၶၢမ်ႇ တႃႇတေယူႇၽၢႆႇတႂ်ႈ လူင်ပွင်ၸိုင်ႈ NUG ႁႂ်ႈပဵၼ်သိုၵ်း NUG။ ၵူၺ်းၵႃႈ ပူႇၼၵႃးၵေႃႈလၢတ်ႈဝႃႈ ႁဝ်းဢမ်ႇလႆႈ ႁဝ်း ၵေႃႇတင်ႈမႃး ၸဵမ်မိူဝ်ႈ NUG ပႆႇလႆႈၵေႃႇတင်ႈ။ ႁဝ်းၼႆႉ ပဵၼ်သိုၵ်းဢၼ်တေလႆႈလုၵ်ႉၽိုၼ်ႉသိုၵ်းမၢၼ်ႈဢေႃႈၼႆ။ ပူႇၼၵႃးၼၼ်ႉၵေႃႈ လႆႈၶိုၼ်းတေႃႇသူႈတေႃႇ NUG။ ၵမ်းလိုၼ်းသုတ်းမႃး ဢမ်ႇပေႉ NUG ၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈ NUG ၼႆႉ ႁႅင်းမၼ်းတေၼမ်လိူဝ်ပိူၼ်ႈ။ ၵမ်းၼႆႉ ပေႃးဝႃႈ ပူႇၼၵႃးၼႆႉ ဢမ်ႇပေႉလႆႈၼႆ ပူႇၼၵႃးၼႆႉၵေႃႈ ၵႂႃႇၶႄႉၵွင်ႈၵၢင်ႇ ပၼ်သိုၵ်းမၢၼ်ႈ ယွမ်းႁပ်ႉၶၢမ်ႇသိုၵ်းမၢၼ်ႈၼေႃႈ။ သိုၵ်းမၢၼ်ႈၵေႃႈလၢတ်ႈဝႃႈ ပူႇၼၵႃးၶႂ်ႈလႆႈသင် သိုၵ်းမၢၼ်ႈၵေႃႈတေပၼ် လွင်ႈၵၢၼ်တူင်ႉၼိုင် ၵူႈၸိူဝ်ႉၵူႈလွင်ႈ လွင်ႈပၢႆးမၢၵ်ႈမီး ၶႂ်ႈႁဵတ်းတီႈလႂ် ႁႂ်ႈပူႇၼၵႃးၼႆႉ မႃးဝၢင်းၵွင်ႈၵၢင်ႇပၼ်တီႈသိုၵ်းမၢၼ်ႈၼႆလႄႈ သိုၵ်းမၢၼ်ႈတေပၼ်တၢင်းၸွႆႈထႅမ်။ ၵမ်းလိုၼ်းသုတ်းမႃး ပူႇၼၵႃးၼႆႉၵေႃႈ ပဵၼ်ၵူၼ်းမီးပိင်ႇၺႃႇၵေႃႉၼိုင်ႈၶႃႈၼေႃႈ။ လၢႆးလၢတ်ႈ လၢႆးၸႃ လၢႆးဝူၼ်ႉၵေႃႈ ၶႅမ်ႉၶႃႈ။ ၵူၺ်းၵႃႈ ၺႃး NUG ၼႆႉ မိပ်ႇငႅၼ်းႁၢဝ်ႈႁႅင်းၼႆႉ ဢမ်ႇမီးတၢင်းလိူၵ်ႈ ၵေႃႈလႆႈလၼ်ႇၶဝ်ႈၵႂႃႇယူႇၼႂ်းၵမ်မိုဝ်းသိုၵ်းမၢၼ်ႈ။ တေႃႇထိုင်ဝၼ်းမိူဝ်ႈၼႆႉၵေႃႈ NUG ၼႆႉ ပဵၼ်ႁႃႉ တၢႆႁႃႉ လိပ်းႁႃႉ ဢမ်ႇမီးၽႂ်ႁူႉ။ မိူဝ်ႈၸဝ်ႉၼႆႉ သိုၵ်းမၢၼ်ႈလၢတ်ႈဝႃႈ တေပၼ်တီႈယူႇ ပၼ်ၵႃႉၶၢႆ ပၼ်ပိုၼ်ႉတီႈ ဢမ်ႇၸႂ်ႈတွၼ်ႈတႃႇဝၢင်းၵွင်ႈ ၼႃႇ ၵေႃႈပဵၼ်တွၼ်ႈတႃႇဢဝ်ငမ်းယဵၼ် ဢဝ်ၵၢၼ်မိူင်း ဢုပ်ႇၵၢၼ်မိူင်း။ NUG ၵေႃႈ ယုမ်ႇယမ်သိုၵ်းမၢၼ်ႈ မိူၼ်ၸိူင်ႉၼင်ႇ ပူႇၼၵႃးၵေႃႈ ယုမ်ႇယမ်သိုၵ်းမၢၼ်ႈသေ ၶဝ်ႈၵႂႃႇ။ ၵမ်းလိုၼ်းသုတ်းမႃး ပူႇၼၵႃးၵေႃႈ ႁၢႆလၢႆၵႂႃႇ NUG ၵေႃႈ တိုၵ်ႉလႆႈသိုပ်ႇတိုၵ်းသိုၵ်းမၢၼ်ႈၼေႃႈ တွင်းပွတ်းၸၵႅင်းၶႃႈ။ မိူဝ်ႈလဵဝ်ၼႆႉ NUG ၼႆႉ မီးၽူႈၶဵၼ်ယူႇ ၵႃႈယူႇၵႃႈ ၽိူမ်ႉတိူဝ်းၼမ်မႃးၶႃႈၼေႃႈ။ တၢင်းၼိုင်ႈ မိူဝ်ႈတၢင်းၼႆႉၵေႃႈ တေပဵၼ်ပူႇၼၵႃး၊ ပူႇၼၵႃးၼႆႉၵေႃႈ ၵႂႃႇၶႄႉပၼ်သိုၵ်းမၢၼ်ႈၼႆႉၵေႃႈ ယဵၼ်ၵႂႃႇ။ ၵမ်းၼႆႉ သမ်ႉတေမီးထႅင်ႈ ဢၼ်ပဵၼ်ပျူႇၸေႃးထီး၊ ပျူႇၸေႃးထီးၼႆႉၵေႃႈ ယူႇၽၢႆႇတႂ်ႈၵုမ်းၵမ်သိုၵ်းမၢၼ်ႈၼၼ်ႉၵေႃႈ လုၵ်ႉၽိုၼ်ႉတိုၵ်းတေႃးတေႃႇ NUG လႄႈ PDF ၶဝ်ၶႃႈၼေႃႈ။ ၵူၺ်းၵႃႈ ပျူႇၸေႃးထီးၼႆႉၵေႃႈ ၵမ်ႈၼမ်ၼႆႉ မၼ်းတေဢမ်ႇၸႂ်ႈၵူၼ်းၼုမ်ႇၼႃႇ၊ ပဵၼ်ၵူၼ်းၶဝ်ႈၵူၼ်းၵႄႇ ဢၼ်တီႈ ႁူဝ်ၼႃႈတပ်ႉသိုၵ်းၶဝ်ၼၼ်ႉ ပဵၼ်မုၼ်ၸဝ်ႈၼႃႇ။ မုၼ်ၸဝ်ႈၼႆႉ ၶူၺ်းသူၼ်းတုမ်ၵူၼ်းထဝ်ႈၵူၼ်းၵႄႇ ဢဝ်လွင်ႈတၢင်းဢၼ်ဝႃႈ ပေႃးဝႃႈ ၵူၼ်းဝၢၼ်ႈၵူၼ်းမိူင်း ဢမ်ႇလုၵ်ႉၽိုၼ်ႉတေႃႇသူႈ တေႃႇ NUG ၶဝ်ၸိူဝ်းၼႆႉ NUG ၶဝ်ၸိူဝ်းၼႆႉ တေဢဝ်ဝႃႇတ တႃဝၼ်းတူၵ်းသေ ၶဝ်ႈမႃး ယဝ်ႉၵေႃႈ ဢဝ်သႃႇသၼႃႇၶရိတ်ႉယၢၼ်ႇ ဢဝ်သႃႇသၼႃႇၶရိတ်ႉယၢၼ်ႇၼႆႉ မႃးၸၢင်ႈပေႉၵိၼ် ၸၢင်ႈမႃးပေႉပုၼ်ႈ သႃႇသၼႃႇပုတ်ႉထ။ ယွၼ်ႉပိူဝ်ႈ ၵူၼ်းမိူင်းမၢၼ်ႈၼႆႉၵေႃႈ သုၼ်ႇယႂ်ႇၵေႃႈ ယွင်ႇမဝ်းၼႂ်းသႃႇသၼႃႇပုတ်ႉထ ၼႂ်းသႃႇသၼႃႇပုတ်ႉထၼၼ်ႉၶႃႈၼေႃႈ။ ႁဵတ်းၼၼ်လႄႈ ဢၼ်ပဵၼ်မုၼ်ၸဝ်ႈၵေႃႈ ၵႂႃႇႁူၺ်းသူၼ်းတုမ် ၵူၼ်းဝၢၼ်ႈၵူၼ်းမိူင်း ၸိူဝ်းဢၼ်ၵႄႇထဝ်ႈ ၶဝ်ႈၵႄႇတင်းလၢႆ ယဝ်ႉၵေႃႈ ၶဝ်ႈမႃးႁၢပ်ႇၵၢၼ်ၼႂ်းတပ်ႉသိုၵ်း ဢဝ်တၢင်းၸွႆႈထႅမ်တီႈသိုၵ်းမၢၼ်ႈ။ ၵူၺ်းၵႃႈ ဢၼ်တိုၵ်းသူၼ်း ဢၼ်ၼူဝ်းသေႃႇ ဢၼ်ဢွၼ်ႁူဝ်ၼႆႉ ပဵၼ်မုၼ်ၸဝ်ႈၶႃႈၼေႃႈ။ ႁဵတ်းၼၼ်လႄႈၵေႃႈ လုၵ်ႉၶိုၼ်ႈမႃးယိပ်းၵွင်ႈၵၢင်ႇ ၵမ်းၼႆႉၵေႃႈ ၺႃး NUG ၶဝ်လႄႈ တင်းပျူႇၸေႃးထီးၶဝ်ၼႆႉၵေႃႈ မၢင်ၵၼ်မႃးၼေႃႈ။ ၵူၺ်းၵႃႈ ၶိူင်ႈလၢၵ်ႈၼၢၵ်ႈ တင်းပျူႇၸေႃးထီးၶဝ်ၼႆႉ တေဢမ်ႇပေႃးၶိုတ်းၵၢပ်ႈ တၢၼ်ႇ NUG ၶဝ်ၵေႃႈ တေဢမ်ႇပေႃးမီးတူၼ်းၼမ်ၼၼ်ႉၶႃႈၼေႃႈ။ မၢၼ်ႈၵေႃႈဢမ်ႇၸွႆႈ သိုၵ်းမၢၼ်ႈၵေႃႈဢမ်ႇၸွႆႈၶဝ်တႄႉတႄႉၶႃႈၼေႃႈ။ ဢဝ်ၶဝ်ပဵၼ်ၶိူင်ႈမိုဝ်း ၶဝ်ၵေႃႈယုမ်ႇယမ်ဝႃႈ ႁဝ်းၼႆႉ လုၵ်ႉၶိုၼ်ႈမႃးၼႆႉ ပျူႇၸေႃးထီးၼႆႉ ပေႃးမႃးတူၺ်းၼႂ်းပိုၼ်းမိူဝ်ႈၶဝ်တေႃႇသူႈၵၼ်တင်းမိူင်းထႆးၼႆႉ မၼ်းၵေႃႈလႆႈဝႃႈ မီးဝႆႉသုၼ်ႇၼိုင်ႈၼႆၶႃႈၼေႃႈ။ ၶဝ်ၶိုၼ်းဢဝ်ပိုၼ်းၵဝ်ႇၶဝ်မႃးၸႂ်ႉၼႆၶႃႈၼေႃႈ။ ပျူႇၸေႃးထီး ယွၼ်ႉမၼ်းၵဵဝ်ႇၶွင်ႈၸွမ်းပျူႇၸေႃးထီးသေလႄႈ ႁဵတ်းႁႂ်ႈၽၢႆႇတပ်ႉသိုၵ်းမၢၼ်ႈၼႆႉ ပေႉမႃးၼႂ်းပၢင်တိုၵ်းၼႃႇ မိူဝ်ႈပၢၼ်ၵူႈပွၵ်ႈၶႃႈၼေႃႈ။ ၶဝ်တိုၵ်းဢယုထယႃး တိုၵ်းထႆးၼႆၶႃႈၼေႃႈ။ ၵမ်းၼႆႉၵေႃႈ မၼ်းတေမီး တပ်ႉသိုၵ်းဢွင်ႇၸေႇယႃႉဝႃႈ တပ်ႉသိုၵ်းမႁႃႇပၼ်ႇထုလႃႉဝႃႈ ဢီႈသင်သင်မၢၼ်ႈၶဝ်ၼႆႉ ၶဝ်တေတင်ႈၶိုၼ်ႈမႃးၸိူင်ႉၼႆၶႃႈၼေႃႈ။ တင်ႈၶိုၼ်ႈမႃး တီႈၶဝ်ယၢမ်ႈတေႃႇသူႈၼႆႉ ဢဝ်ၶိုၼ်ႈမႃးပဵၼ် ၵၢၼ်တိုၵ်းသူၼ်းပၢႆးၸႂ်ၼၼ်ႉၶႃႈၼေႃႈ။ ၼႂ်းၼၼ်ႉၵေႃႈ ပႃးဝႆႉပျူႇၸေႃးထီးၸုမ်းၼိုင်ႈ။ ပျူႇၸေႃးထီးၼႆႉ ႁူဝ်ၼႃႈတပ်ႉသိုၵ်းၶဝ် ပဵၼ်မုၼ်ၸဝ်ႈၶႃႈၼေႃႈ၊ ပဵၼ်မုၼ်ၸဝ်ႈ ဢွၼ်ႁူဝ်။ ၵူၺ်းၵႃႈဝႃႈ မုၼ်ၸဝ်ႈၸိူဝ်းၼႆႉၵေႃႈ ၸိူင်ႉၼႆ ဢဝ်လွင်ႈတၢင်းၵႂႃႇ ၵူၼ်းမိူင်းမၢၼ်ႈၼႆႉ မၼ်းယွင်ႇမဝ်းၼႂ်းသႃႇသၼႃႇပုတ်ႉထၼႃႇၶႃႈၼေႃႈ၊ သုၼ်ႇယႂ်ႇၶႃႈၼေႃႈ။ ၵေႃႈ ပေႃးဝႃႈသူဢမ်ႇမႃးႁဵတ်းသိုၵ်း ၸုမ်း NUG ၶဝ် PDF ၶဝ်ၸိူဝ်းၼႆႉ ၶဝ်တေႁဵတ်းၵေႃႉတင်းတႃဝၼ်းတူၵ်းသေ ဢဝ်သႃႇသၼႃႇၶရိတ်ႉယၢၼ်ႇၼႆႉ မႃးၽႄႈၼႂ်းမိူင်းႁဝ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းလူဝ်ႇမီးတပ်ႉသိုၵ်းဢၼ်ၼႆႉ ၶိုၼ်ႈမႃးၵႅတ်ႇၶႄ ၶဝ်ၵေႃႈ ၸင်ႇလႆႈၵေႃႇတင်ႈတပ်ႉသိုၵ်းၼႂ်းပိုၼ်ႉတီႈၶိုၼ်ႈမႃးၼၼ်ႉၶႃႈၼေႃႈ။ ၼၼ်ႉၵေႃႈ တင်ႈၸိုဝ်ႈတပ်ႉသိုၵ်းၶဝ်ဝႃႈ ပျူႇၸေႃးထီးၼႆႉ။ ပေႃးဝႃႈ NUG ၼႆႉ မိူဝ်ႈလဵဝ်ၼႆႉ တၢင်းၼိုင်ႈၵေႃႈ လႆႈတိုၵ်း PLA ၼေႃႈ၊ PLA ၼႆႉၵေႃႈ တိုၵ်ႉတေႃႇႁႂ်ႈမီးပၼ်ႁႃၼႆၵေႃႈၼေႃႈ။ ၵမ်းၼႆႉ NUG ၼႆႉဝႃႈ ႁဝ်းၼႆႉ ပေႃးဢၼ်လုၵ်ႉၽိုၼ်ႉတေႃႇသိုၵ်းမၢၼ်ႈၼႆႉ ၵူႈၸုမ်းၸုမ်းၼႆႉ လူဝ်ႇလႆႈယူႇၽၢႆႇတႂ်ႈ NUG မူတ်းယဝ်ႉ။ ဢၼ်ပဵၼ်ၶဝ်ႈၸိုဝ်ႈဝႃႈ PDF ဝႃႈ ဢၼ်လႂ်ၸုမ်းလႂ်သေဢမ်ႇဝႃႈ ပေႃးဝႃႈၶဝ်ႈမႃးၼႂ်းပိုၼ်ႉတီႈၸိူဝ်းၼၼ်ႉၼႆႉ ႁႂ်ႈဝၢင်းၵွင်ႈၵၢင်ႇတေႃႇ NUG သေၵေႃႈ ႁဵတ်းသိုၵ်း NUG တင်းသဵင်ႈ ယႃႇပေမီးလၢႆၸုမ်းၼႆ။ ၵူၺ်းၵႃႈ လၢႆးႁူၺ်းၶဝ်ၼၼ်ႉ မၼ်းသမ်ႉဢမ်ႇၸႂ်ႈလၢႆးႁူၺ်းလူၺ်ႈလွၵ်းလၢႆးလီၼႃႇၶႃႈၼေႃႈ၊ ၸႂ်ႉလွၵ်းလၢႆးၵႅမ်ႈႁႄၵေႃႈ ႁဵတ်းႁႂ်ႈလၢႆၽၢႆႇၼႆႉ ဢမ်ႇႁၼ်လီၼိူဝ် NUG ၼေႃႈ။ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ႁဵတ်းႁႂ်ႈၽၢႆႇတၢင်း PDF ၶဝ်ၵေႃႈ မီးလွင်ႈၶဵင်ႇၶႅင်ၵၢၼ်သိုၵ်းၵၼ်ၶိုၼ်းၼႆ။ ဢၼ်ၼၼ်ႉတႄႉၵေႃႈ မိၼ်းဢွင်ႇလႅင်ႇတႄႉ ယုမ်ႉပႂ်ႉ ယုမ်ႉပိူဝ်ႉၶဵဝ်ႈ ပေႃးၶႂ်ႈႁူင်ႈၶႃႈၼေႃႈ။ ပဵၼ်ဢၼ်တီႈမၢၼ်ႈၶဝ်ဝၢင်းၽႅၼ်ဝႆႉယူႇယဝ်ႉၶႃႈ။ ပေႃးဝႃႈ တၢင်းၼႃႈၼႆႉ ၸုမ်းလုၵ်ႉၽိုၼ်ႉၸိူဝ်းၼၼ်ႉၼႆႉ ၶဝ်တိုၼ်းတေၽိတ်းၵၼ်ၶိုၼ်းၼေႃႈ။ ပေႃးႁဝ်းမီးငိုၼ်း ပွႆႇပၼ်ၸုမ်းလႂ်ၸုမ်းၼိုင်ႈ ႁဝ်းမီးတူဝ်တႅၼ်း ဢၼ်ၶဝ်ႈၵႂႃႇယူႇၼႂ်းၶဝ်သေ ဝၢင်းၽႅၼ်ပၼ်ၼႆ ၸိုင်မႃးၵေႃႈ ၶဝ်ၸိူဝ်းၼၼ်ႉၼႆႉ ၶဝ်တိုၼ်းတေ ၽိတ်းၵၼ်ၶိုၼ်းဢဝ်ၼႆ မၢၼ်ႈၼႆႉ ဝၢင်းၽႅၼ်ဝႆႉၸိူင်ႉၼၼ်သေ ၶဝ်ႈၵႂႃႇယူႇဝႆႉတၢင်းၼႂ်း NUG ၶဝ်ႈၵႂႃႇယူႇဝႆႉတၢင်းၼႂ်း PLA ၶဝ်ၵေႃႈ ယူႇဝႆႉတၢင်းၼႂ်းပုၼ်ႈဢၵႃးၶဝ်ၼေႃႈ။ ဢဝ်မႃးၸၢင်ႈလႆႈၵေႃႈဝႃႈ ႁဝ်းၼႆႉ လုၵ်ႉၽိုၼ်ႉၼႃႇ ၸိူင်ႉၼၼ်ၸိူင်ႉၼႆၼႆႉ ၵူၺ်းၵႃႈ ပဵၼ်ၵူၼ်းသိုၵ်းမၢၼ်ႈၼႆႉ ႁၢင်ႈႁႅၼ်းၶဝ်ၵေႃႈ ယူႇဝႆႉတၢင်းၼႂ်းၼၼ်ႉၼေႃႈ။ ႁဵတ်းႁႂ်ႈၶဝ်ၽိတ်းၵၼ်ၶႃႈၼေႃႈ။ ဝၼ်းမိူဝ်ႈၼႆႉ ၶဝ်ၽိတ်းၵၼ်ၼႆႉ ပဵၼ်သၢမ်ၽၢႆႇဝႆႉၶႃႈၼေႃႈ။ ၽၢႆႇၼိုင်ႈၼႆႉ ဢၼ်ပဵၼ် ပုၼ်ႈဢၵႃးၼႃႇ ပုၼ်ႈဢၵႃးလႆႈတူဝ်မၼ်းတႄႉ မၼ်းတေဢဝ်ၵူၼ်းၵႂႃႇပေႃးၼမ် ၵူၺ်းၵႃႈ တိုၵ်ႉၵိုတ်းလိုဝ်ႈဝႆႉၵေႃႈ ၵိုတ်းယူႇၵမ်ႈၽွင်ႈ။ ဢၼ်ၼၼ်ႉၵေႃႈ ယူႇႁင်းၵူၺ်းၶဝ်ၶႃႈ ၶဝ်ဢမ်ႇၸႂ်ႈလႆႈယူႇၽၢႆႇတႂ်ႈ NUG ၶႃႈၼေႃႈ။ ၵေႃႈၼႆ PLA ဢၼ်သုမ်းပၢင်တိုၵ်းၼႂ်းမိူင်းတႆးပွတ်းႁွင်ႇၼေႃႈ ဢၼ်ႁူမ်ႈၵၼ်တင်း TNLA ၶဝ် AA ၶဝ် MNDAA ၶဝ် ၵၢင်ႉၶဝ်ၸိူဝ်းၼႆႉၵေႃႈ မီးၼႃႈတီႈတူင်ႉၼိုင်လႆႈတႄႉတႄႉ မိူင်းတႆးပွတ်းႁွင်ႇၼႆႉၵေႃႈ ၶဝ်ၵေႃႈၶဝ်ႈၶိုၼ်းသၢႆမိူင်း သၢႆဝဵင်းလိူဝ်ႇ သၢႆမၼ်းတလေးၼႃႇၶႃႈၼေႃႈ။ ႁဵတ်းၼၼ်လႄႈ ၵူႈမိူဝ်ႈၼႆႉ ၵႂႃႇၸူႉႁႅင်းသိုၵ်းၵၼ်တင်းဝူၼ်ႉ ၵေႃႈလႆႈၵႂႃႇယဵပ်ႇၺႃးၼႃႈတီႈ NUG ၶဝ်ၼႆႉ မိူဝ်ႈလဵဝ်ၼႆႉ NUG ၵေႃႈ ပေႃးၶဝ်ႈမႃးၼႂ်းၼႃႈတီႈၼႆႉ လူဝ်ႇဝၢင်းၵွင်ႈတၢင်းလဵဝ်ၵႃႈ ႁဝ်း ဢၼ်ႁဝ်းဢုပ်ႇၼႆႉ ဢုပ်ႇၵၼ်မႃးလၢႆပွၵ်ႈၵေႃႈ သူဢမ်ႇႁဵတ်းၸွမ်း ယွၼ်ႉၼၼ်လႄႈ ပေႃးႁဝ်းႁၼ်တီႈလႂ် ႁဝ်းတေၺွပ်းတီႈၼၼ်ႈၼေႃႈ ႁဝ်းတေယိုဝ်းတီႈၼၼ်ႈ ႁဝ်းတေမၢင်ႇဝႆႉတီႈၼၼ်ႈၼေႃႈ။ NUG ၵေႃႈ ၸႂ်ႉလွၵ်းလၢႆးၵႅမ်ႇသေမၢင်ႇ ၵေႃႈၼႆ PLA ၶဝ်ၵေႃႈ ႁႃၵူၼ်းႁူမ်ႈႁႅင်း ပေႃးဝႃႈၶဝ်ႁႃၽႂ်ဢမ်ႇလႆႈၵေႃႈ ၵမ်းလိုၼ်းမႃး PLA မၼ်းၵေႃႈ ၸၢင်ႈၶိုၼ်းၵႂႃႇႁူမ်ႈသိုၵ်းမၢၼ်ႈၶိုၼ်းၶႃႈၼေႃႈ။ ယွၼ်ႉပိူဝ်ႈၵူၼ်းမၢၼ်ႈၶဝ် မၢင်သုၼ်ႇၼႆႉ ၶဝ်ၵေႃႈႁၼ်ဝႃႈ NUG ၼႆႉ ႁၢင်ႈႁၢႆႉလိူဝ်သေသိုၵ်းမၢၼ်ႈ ထႅင်ႈလူးၵွၼ်ႇ လၢႆးႁဵတ်းလၢႆးသၢင်ႈၶဝ်ၼႆၶႃႈၼေႃႈ။ ပွင်ႇဝႃႈ မိူဝ်ႈလဵဝ်ၼႆႉ တပ်ႉသိုၵ်းလုၵ်ႉၽိုၼ်ႉ ၽၢႆႇတၢင်းမၼ်းတလေးဝႃႈ တၢင်းသၵၢႆးဝႃႈ ၸိူဝ်းၼႆႉ ၶိုၼ်းၽိတ်းၵၼ်ၶိုၼ်းၶႃႈၼေႃႈ ၽိတ်းၵၼ်ၶိုၼ်း။ ၵေႃႈမႅၼ်ႈ မိူၼ်ၸိူင်ႉၼင်ႇ PDF ၶဝ်ၼႆႉ မၢင်သုၼ်ႇၼႆႉၵေႃႈ တေၵႂႃႇႁူမ်ႈသိုၵ်းၶၢင် မၢင်သုၼ်ႇၵေႃႈ တေၵႂႃႇႁူမ်ႈသိုၵ်းၶျၢင်း မၢင်သုၼ်ႇၵေႃႈ ႁူမ်ႈသိုၵ်းယၢင်းၽိူၵ်ႇ ယၢင်းလႅင် ၵေႃႈ ၵႃႈဝႃႈ ဢၼ်ၸိူဝ်းၼႆႉၵေႃႈ ၶဝ်ၵေႃႈမီးယိူင်းဢၢၼ်းၶွင်ၶဝ်ၼၼ်ႉၶႃႈၼေႃႈ။ ဢၼ်ပဝ်ႉမၢႆၶွင်ၶဝ်ၼႆႉ PDF ၸိူဝ်းၼႆႉ ၶဝ်ဝႃႈ သင်ၸိူဝ်ႉဝႃႈ မၼ်းလႆႈမိူင်းၾႅတ်ႇတရႄႇမႃးၼႆ ႁႂ်ႈတွၼ်ႈတႃႇတီႈယူႇၸၢဝ်းၶိူဝ်းမၢၼ်ႈၼၼ်ႉ ႁႂ်ႈပေႃးမီးတပ်ႉသိုၵ်း ဢၼ်ပဵၼ်တူဝ်တႅၼ်းမၢၼ်ႈၼၼ်ႉ ယူႇဝႆႉၼႂ်းပိုၼ်ႉတီႈၸၢဝ်းၶိူဝ်းၸိူဝ်းၼႆႉၼေႃႈ။ မိူၼ်တင်းၵေႃႈ ပေႃးဝႃႈၼႂ်းမိူင်းယၢင်းၵေႃႈ တေမီးထႅင်ႈလၢႆ တေမီးၸိုဝ်ႈၸုမ်းၽႂ်ၸုမ်းမၼ်းၼႆႉ ၶဝ်ႈမႃးယူႇဝႆႉၼၼ်ႉၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၼႂ်းမိူင်းတႆး တေမီး PLA ၼႆႉ ၵမ်းၼႆႉ ပေႃးႁဵတ်းၼၼ်ၼႆ မၼ်းပဵၼ်ၼမ်ႉၼိုင်ႈသဵင်လဵဝ်။ ပေႃးဢမ်ႇပဵၼ်ၼမ်ႉၼိုင်ႈသဵင်လဵဝ်ၵေႃႈ တေႃႇႁႂ်ႈတေႃႇသူႈၵႂႃႇ ၵမ်းလိုၼ်းသုတ်းမႃးၼႆ ၵႂႃႇၶဝ်ႈလွၵ်းႁဵဝ်ႈၵၢၼ်မိူင်း ဢၼ်မၢၼ်ႈၶဝ်ဝၢင်းဝႆႉၶႃႈၼေႃႈ၊ သိုၵ်းမၢၼ်ႈၶဝ်ဝၢင်းဝႆႉၼေႃႈ။ တႄႇဝႃႈ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၼႆ သိုၵ်းမၢၼ်ႈၼႆႉ မၼ်းဝၢင်းၽႅၼ်ဝႆႉၸိူင်ႉႁိုဝ်ၼႆ ပဝ်ႉမၢႆသုင်သုတ်း ဢၼ်တီႈသိုၵ်းမၢၼ်ႈမႆႈၸႂ်ယူႇၼၼ်ႉတႄႉၵေႃႈ မၼ်းၵူဝ် NUG ၼႆႉ ယိုတ်းၵုမ်းၵမ်လႆႈ ၵူႈၸၢဝ်းၶိူဝ်း ၵူႈၸုမ်းယိပ်းၵွင်ႈၵၢင်ႇ သေၵေႃႈ ပဵၼ်ဢဵၼ်ႁႅင်း ယႃႇႁႂ်ႈမၼ်းပဵၼ်ၼမ်ႉၼိုင်ႈသဵင်လဵဝ်ၼၼ်ႉၶႃႈၼေႃႈ။ မၢၼ်ႈလႆႈဝၢင်းၽႅၼ် ၽၢႆႇတၢင်းသိုၵ်းမၢၼ်ႈ မီးၼွင်ႉၼၼ်ႉ ၶဝ်လႆႈၶဝ်ဝၢင်းၽႅၼ်ဝႆႉၸိူင်ႉၼၼ်။ တႄႇဝႃႈ ဝၼ်းမိူဝ်ႈၼႆႉၼႃႇ ဢၼ်မၢၼ်ႈဝၢင်းၽႅၼ်ၼၼ်ႉ ဢၼ်သိုၵ်းမၢၼ်ႈဝၢင်းၽႅၼ်ၼၼ်ႉ မၼ်းၵေႃႈယူႇၵႃႈပဵၼ်မႃးၸွမ်းလွႆးလွႆးဢႃႉ ၶႃႈၼၼ်ႉၼေႃႈ။ တႄႇဝႃႈ တၢင်းၼႂ်းမိူင်းတႆးႁဝ်းၶႃႈ တၢင်းၽၢႆႇၶုၼ်မိူင်းပၢႆး ၸိူဝ်းၼႆႉၵေႃႈ သိုၵ်းမၢၼ်ႈၼႆႉ ယိုတ်းလႆႈၼႃႈတီႈပဵၼ်သုၼ်ႇယႂ်ႇၶႃႈၼေႃႈ။ မိူဝ်ႈလဵဝ်ၼႆႉ သိုၵ်းဢၼ်ပဵၼ် PDF ယၢင်းလႅင်ၶဝ်ၼႆႉ PDF ဢၼ်ယူႇၼႂ်းမိူင်းတႆးၼႆႉ ၵေႃႈလႆႈၶိုၼ်းလုၵ်ႉၽိုၼ်ႉဢဝ်ၶိုၼ်း။ ၵွပ်ႈဝႃႈ မိူဝ်ႈလဵဝ်ၼႆႉၵေႃႈ တၢင်းၽၢႆႇၶုၼ်မိူင်းပၢႆးၼႆႉၵေႃႈ လႅပ်ႈတေပဵၼ်ပၢင်တိုၵ်း ဢၼ်ႁၢဝ်ႈႁႅင်းမႃးၶိုၼ်းထႅင်ႈၵမ်းၼိုင်ႈၼၼ်ႉၶႃႈၼေႃႈ။ တႄႇဝႃႈ သိုၵ်းမၢၼ်ႈၼႆႉ တၢင်းၼိုင်ႈၼႆႉ မၼ်းပွႆႇတူဝ်တႅၼ်းၶွင်မၼ်း မိူၼ်ၸိူင်ႉၼင်ႇ PNO ၶဝ်ႈဢဝ်ၼႃႈတီႈ တၢင်းပွတ်းသၢႆၽၢႆၶုၼ်မိူင်းပၢႆးၶႃႈၼေႃႈ။ ဢဝ် PNO ၶဝ်ၼႆႉၶဝ်ႈၵႂႃႇ တွၼ်ႈတႃႇတေႁၢမ်ႈဝႆႉယၢင်းလႅင်ၼႃႇ ႁႂ်ႈတေဢမ်ႇၸၢင်ႈၶဝ်ႈမႃးၼႂ်းမိူင်းတႆး ပွႆႇႁႂ်ႈ PNO ၼႆႉ ႁႅင်းသိုၵ်းၼႆႉတင်းၼမ်ၶႃႈၼေႃႈ ၶဝ်ႈၵႂႃႇဢဝ်ၼႃႈတီႈဝႆႉ။ ဢၼ်ၼၼ်ႉၵေႃႈ တေၶိုၼ်းပဵၼ်ပၢင်တိုၵ်းယႂ်ႇၶႃႈ။ ယွၼ်ႉပိူဝ်ႈ PDF ၶဝ်ၸိူဝ်းၼႆႉၵေႃႈ ၶႂ်ႈလႆႈၶိုၼ်းၼႃႈတီႈၸိူဝ်းၼႆႉၼႆ တေၶိုၼ်းၸူႉႁႅင်းသိုၵ်းသေလႄႈ ၶိုၼ်းတိုၵ်းဢဝ်ၶိုၼ်းၼႆ ဢၼ်ၼၼ်ႉၵေႃႈ မၼ်းမီးၶၢဝ်ႇမႃးဝႆႉၶႃႈၼေႃႈ။ တႄႇဝႃႈ ၼႂ်းမိူင်း ပေႃးဝႃႈပၢင်တိုၵ်းၼႆႉ ပေႃးၶၢဝ်းၽူၼ်ၼႆႉ မၼ်းၵေႃႈ လိူၵ်ႈႁဵတ်းပၢင်တိုၵ်းတိၵ်းတိၵ်းၵႃႈ သိုၵ်းမၢၼ်ႈၼႆႉ ယွၼ်ႉဝႃႈၼႆ ႁႂ်ႈၵူၼ်းမိူင်းၼႆႉ ယူႇယၢပ်ႇၵိၼ်ယၢပ်ႇၼေႃႈ။ ယွၼ်ႉပိူဝ်ႈသိုၵ်းမၢၼ်ႈၼႆႉ လွင်ႈၵႂႃႇလွင်ႈပႆ တွၼ်ႈတႃႇသိုၵ်းမၢၼ်ႈၼႆႉ မၼ်းတေဢမ်ႇပေႃးမီးတၢင်းယၢပ်ႇတႄႉတႄႉ မၼ်းမီးၶိူင်ႈမိၼ်ၼႃႇၶႃႈၼေႃႈ။ ဢဝ်ၶိူင်ႈမိၼ်ၵႂႃႇလူင်းဝႆႉ ပွႆႇဝႆႉ ယဝ်ႉၵေႃႈ မိူဝ်းၵႂႃႇဢဝ်ၶဝ်ႈၼမ်ႉတၢင်းၵိၼ်မႃးသူင်ႇဝႆႉ လူဝ်ႇႁၵ်ႉသႃၼႃႈတီႈလႆႈၵေႃႈၼၼ်ႉၶႃႈၼေႃႈ။ သိုၵ်းမၢၼ်ႈၼႆႉ တေၸႂ်ႉလွၵ်းလၢႆးၼႃႇ။ ၵေႃႈၼႆ ႁဝ်းၶႃႈၶိုၼ်းမႃးတူၺ်းထႅင်ႈဝႃႈ မိၼ်းဢွင်ႇလႅင်ႇၼႆႉ ထႅင်ႈတၢင်းၼိုင်ႈ မၼ်းၵႂႃႇတီႈမိူင်းၶႄႇၼေႃႈ။ လၢႆဝၼ်းၼႆႉ ၵႂႃႇမိူင်းတီႈမိူင်းၶႄႇ တီႈၵႂႃႇႁႃပွၵ်ႈမႃးမိူဝ်ႈဝႃး။ ၽၢႆႇတၢင်းဢၢႆႈမိၼ်းဢွင်ႇလႅင်ႇ ဢၢႆႈပွၵ်ႈၼႆႉၵေႃႈ ၵႂႃႇႁပ်ႉပၢၵ်ႇဝႆႉၼေႃႈ ၵႂႃႇပၼ်ၶေႃႈမၼ်ႈၵႅၼ်ႇဝႆႉတီႈသီႇၸိၼ်ႈၽိင်ႇ လၢတ်ႈဝႃႈ လႅၼ်လိၼ်ၼႂ်းမိူင်းတႆး ဢၼ်ၸုမ်းယိပ်းၵွင်ႈလုၵ်ႉၽိုၼ်ႉၶဝ်ဢဝ်လႆႈၼၼ်ႉ တေၶိုၼ်းဢဝ်ၶိုၼ်းမူတ်းမူတ်း တေဢၢၼ်းဢဝ်ႁႂ်ႈလႆႈ။ ဢၼ်ၼၼ်ႉၵေႃႈ ပွင်ႇဝႃႈၸိူင်ႉႁိုဝ်လႃႇ ဢၼ်တီႈၼႃႈတီႈၵူဝ်းၵၢင်ႉၵေႃႈ သိုၵ်းမၢၼ်ႈဢၢၼ်းတေဢဝ်ၶိုၼ်း၊ ၼႃႈတီႈ TNLA ၵေႃႈ သိုၵ်းမၢၼ်ႈတေဢဝ်ၶိုၼ်း။ ၵမ်းၼႆႉ တႃႇသိုၵ်းမၢၼ်ႈတေလႆႈၶိုၼ်းၼၼ်ႉ မၼ်းတေလႆႈၸႂ်ႉလွၵ်းလၢႆးလႂ်ၼႆ တေလႆႈၸႂ်ႉလွၵ်းလၢႆးဢၼ် ၸႂ်ႉလွၵ်းလၢႆးၶႄႇ ႁႂ်ႈၶႄႇၼႆႉမိပ်ႇဢႃႉၼေႃႈ။ ယွၼ်ႉပိူဝ်ႈၶႄႇၼႆႉၵေႃႈ မၼ်းမႆႈၸႂ်ၸိူင်ႉႁိုဝ်လႃႇ ၼႂ်းၽၢႆႇမိူင်းၶႄႇၼႆႉလႄႈ မၼ်းမႆႈၸႂ် ပေႃးဝႃႈမၼ်းမီးသိုၵ်းၸၢဝ်းၶိူဝ်းၼႆ ဢၼ်မၼ်းဝၢင်းၽႅၼ်သဵၼ်ႈတၢင်းၼႃႇ လုၵ်ႉတီႈမူႇၸေႊ ၼႃႇ လုၵ်ႉၵႂႃႇတီႈမိူင်းၶႄႇ ၶဝ်ႈမႃးမူႇၸေႊသေ တေမႃးလူင်းတီႈၵျွၵ်ႉၽိဝ်ႇၼၼ်ႉၼေႃႈ သဵၼ်ႈတၢင်းလူတ်ႉရဵၼ်းလူတ်ႉၾႆးၼၼ်ႉၶႃႈၼေႃႈ။ တီႈၼၼ်ႈၼႆႉ မၼ်းပဵၼ်ပဝ်ႉမၢႆ ၶူင်းၵၢၼ်ၶွင်မိူင်းၶႄႇ ဢမ်ႇပဵၼ်ဢမ်ႇမီး ဢမ်ႇပဵၼ်ဢမ်ႇလႆႈ ဢမ်ႇပဵၼ်ဢမ်ႇယဝ်ႉ ၵႃႈဢမ်ႇယဝ်ႉဢမ်ႇၸူး ယိူင်းဢၢၼ်းတႃႇတေဢၢၼ်းႁႂ်ႈမၼ်းလႆႈ။ ယွၼ်ႉပိူဝ်ႈသင်ၼႆ ပေႃးဝႃႈၶႄႇၼႆႉ မၼ်းဝၢင်းၽႅၼ်လူင်ႈၼႃႈၼၼ်ႉၶႃႈၼေႃႈ။ သင်ၸိူဝ်ႉဝႃႈ ဝၼ်းတၢင်းၼႃႈ မၼ်းၵိူတ်ႇၶိုၼ်ႈမႃး ပၢင်တိုၵ်းတင်းပၢင်လၢႆႇၸၢၼ်းၶႄႇ မၼ်းၵေႃႈတေမီး တင်းဢမေႇရိၵၢၼ်ႇၶဝ်ၼႆႉ လၢႆလၢႆမိူင်းၼႆႉ တင်းၵျႃႇပၢၼ်ႇၶဝ်ၼႆႉ တင်းၵဝ်းလီတႂ်ႈၶဝ်ၼႆႉ ထႆႇဝၢၼ်ႇၶဝ်ၼႆႉ မၼ်းတေမႃးသုၵ်ႉသၵ်ႉ တေတိုၵ်းၵၼ်တင်းမိူင်းၶႄႇ။ ၵမ်းၼႆႉ ၶႄႇၼႆႉ မၼ်းတေထုၵ်ႇပိၵ်ႉပၢင်လၢႆႇ ၵေႃႈတေဢမ်ႇၸၢင်ႈတေႃႉတၢင်ႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းသမ်ႉၶႂ်ႈမႃးပိုတ်ႇပၢင်လၢႆႇတီႈၵျွၵ်ႉၽိဝ်ႇၼေႃႈ ၵျွၵ်ႉၽိဝ်ႇ တီႈတၢင်းၼႃႈတီႈယၶႅင်ႇၶဝ်ၼၼ်ႉၶႃႈၼေႃႈ။ မိူင်းၶႄႇၼႆႉ တေၶဝ်ႈမႃးပဝ်ႉမၢႆၶွင်သုင်သုတ်းလႆႈတီႈၼႆႈ။ ၵမ်းၼႆႉ သဵၼ်ႈတၢင်းလူတ်ႉလဵၼ်းလူတ်ႉၾႆးၼႆႉၼႆႉ မၼ်းတႃႇတေတေႃႉတၢင်ႇမၢၵ်ႇၵွင်ႈမၼ်းၼႆႉၼႃႇ တေဢမ်ႇ ၼင်ႇႁိုဝ်မၼ်းတေဢမ်ႇလႆႈလတ်းၶဝ်ႈၵႂႃႇၼႂ်းပၢင်လၢႆႇ ၸွင်ႈၶႅပ်ႈမလႃႇၵႃႇၶွင်ဢိၼ်းတီးယႃးၼၼ်ႉၶႃႈၼေႃႈ။ ၼင်ႇႁိုဝ်မၼ်းတေဢမ်ႇၸၢင်ႈၶဝ်ႈၵႂႃႇတၢင်းပၢင်လၢႆႇဢိၼ်းတီးယႃးၼႃႇ။ ပေႃးဝႃႈမၼ်းဝႄႈလႆႈပၢင်လၢႆႇ ယွၼ်ႉပိူဝ်ႈဢိၼ်းတီးယႃးလႄႈၶႄႇၼႆႉ မၼ်းပဵၼ်ၽူႈၶဵၼ်ၼၼ်ႉၶႃႈၼေႃႈ။ ပေႃးဝႃႈသိုၵ်းမၢၼ်ႈၼႆႉ ဝႄႈလႆႈတီႈၼၼ်ႈၼႆႉ မၼ်းၵေႃႈတေၸၢင်ႈတေႃႉတၢင်ႇမၢၵ်ႇၵွင်ႈ ယဝ်ႉၵေႃႈမႃးလူင်းတီႈႁိူဝ်းၵျွၵ်ႉၽိဝ်ႇၼႃႇ။ တႄႇဝႃႈ ဢၼ်ၼႂ်းၵၢၼ်မိူင်းၼွၵ်ႈမိူင်းၶဝ်ၼၼ်ႉတႄႉ ၶဝ်တိုၼ်းဝၢင်းၽႅၼ်ဝႆႉလူင်ႈၼႃႈ ဝႃႈတၢင်းၼႃႈတေပဵၼ်မႃးထႅင်ႈ 5 ပီၼႆႉ 10 ပီၼႆႉ ၶဝ်တေဝၢင်းၽႅၼ်ဝႆႉလူင်ႈၼႃႈၸိူင်ႉၼၼ်ၶႃႈၼေႃႈ။ ၼင်ႇႁိုဝ်မၼ်းတေႁပ်ႉမိုဝ်းလႆႈတၼ်း သင်ၸိူဝ်ႉဝႃႈ တေႃႇသူႈၵၼ်မႃးတႄႉတႄႉၼႆ ပေႃးဝႃႈ တၢင်းတႃဝၼ်းဢွၵ်ႇၵၢင်ၼႆႉ ပေႃးဢမေႇရိၵၢၼ်ႇလႄႈဢီႇရၢၼ်းၼႆႉ ဢုပ်ႇၵၼ်လႆႈ မၼ်းၵေႃႈတေယဵၼ်ၵႂႃႇ။ ဢမေႇရိၵၢၼ်ႇၼႆႉၵေႃႈ တေသၢင်ႈပၢင်တိုၵ်းထႅင်ႈတၢင်ႇတၢင်း ပေႃးၼၼ် မၼ်းတေတၢင်ႇလၢမ်းမႃးထိုင်တီႈၶႄႇ ပေႃးလၢမ်းမႃးထိုင်တီႈၶႄႇၼႆ မၼ်းၵေႃႈတေၵိူတ်ႇၶိုၼ်ႈပၢင် ဢၼ်ပိၵ်ႉပၢင်လၢႆႇၵၼ်ၼႃႇၶႃႈၼေႃႈ။ မိူၼ်ၸိူင်ႉၼင်ႇ ဢီႇရၢၼ်းပိၵ်ႉပၢင်လၢႆႇႁေႃးမုတ်ႉၼႆ ဢမေႇရိၵၢၼ်ႇပိၵ်ႉပၢင်လၢႆႇဢူဝ်ႇမၢၼ်ႇၼႆ ရတ်ႉသျႃးပိၵ်ႉပၢင်လၢႆႇလမ်ၼႆ ပိၵ်ႉပၢင်လၢႆႇလႅင်ၼႆ တႃႇတေတေႃႉတၢင်ႇႁိူဝ်းၼႆႉ မၼ်းလွင်ႈယႂ်ႇၼေႃႈ။ ၵၢၼ်တၢင်ႇတၢင်းႁိူဝ်းၼႆႉ မၼ်းတၢင်ႇလႆႈၼမ် ယဝ်ႉၵေႃႈ မၼ်းၸႂ်ႉၶၢဝ်းယၢမ်းပွတ်း ယဝ်ႉၵေႃႈ ၵႃႈၸႂ်ႉၸၢႆႇမၼ်းၵေႃႈဢေႇ။ ၵေႃႈၼႆ ပေႃးဝႃႈမၼ်းလတ်းၽၢၼ်ႇဢိၼ်းတီးယႃးၼႃႇ မႁႃႇသမုတ်ႉဢိၼ်းတီးယႃးၶႃႈၼေႃႈ ဝႃႈမၼ်းၽၢၼ်ႇပၢင်လၢႆႇမႁႃႇသမုတ်ႉဢိၼ်းတီးယႃးၼႆႉ မၼ်းၼိုင်ႈၼႆႉ ဢိၼ်းတီးယႃးလႄႈဢမေႇရိၵႃးၼႆႉၵေႃႈ တေယိုဝ်းမိုဝ်းၵၼ်ၼႆလႄႈ တေပိၵ်ႉသဵၼ်ႈတၢင်းလႅၼ်ႁိူဝ်းၶွင်ၶႄႇ။ တႄႇဝႃႈၶႄႇၼႆႉ ပေႃးမၼ်းလႅၼ်လႆႈတီႈ ဢဝ်တီႈမိူင်းၶႄႇၼေႃႈ ဢဝ်တီႈမိူင်းၶႄႇဢွၵ်ႇမႃး မူႇၸေႊ ၵေႃႈယဝ်ႉၵေႃႈ မႃးတေႃႇထိုင် မႃးလူင်းတီႈၵျွၵ်ႉၽိဝ်ႇၶႃႈၼေႃႈ။ မၼ်းၵေႃႈတေလတ်းမႃးတၢင်းမိူင်းမၼ်းတလေးၸိူဝ်းၼႆႉ ယဝ်ႉၵေႃႈတေလတ်းၶဝ်ႈၵႂႃႇတၢင်းမိူင်းယၶႅင်ႇၼႆႉၼႃႇၶႃႈၼေႃႈ။ တီႈပဝ်ႉမၢႆသုင်သုတ်းတႄႉၵေႃႈ ပဝ်ႉမၢႆပၢႆတၢင်းမၼ်းတႄႉၵေႃႈ ယူႇတီႈၵျွၵ်ႉၽိဝ်ႇၶႃႈၼေႃႈ။ ယူႇတီႈတႃႈႁိူဝ်းၼမ်ႉလိုၵ်ႉၼႃႇ မၼ်းတေႁဵတ်းတႃႈႁိူဝ်းၼမ်ႉလိုၵ်ႉတီႈၵျွၵ်ႉၽိဝ်ႇ။ တႄႇဝႃႈတႃႈႁိူဝ်းၼမ်ႉလိုၵ်ႉၼႆႉ မၼ်းပွင်ႇဝႃႈ ဢဝ်ႁိူဝ်းယႂ်ႇမႃးလူင်းလႆႈၼႃႇၶႃႈၼေႃႈ။ ဢဝ်ႁိူဝ်းယႂ်ႇမႃးလူင်းလႆႈ ဢဝ်ႁိူဝ်းလမ်ၼမ်ႉမႃးၵေႃႈလႆႈၼႃႇၶႃႈၼေႃႈ။ တႄႇဝႃႈ မၢၼ်ႈၼႆႉမႃးဝၢင်းၽႅၼ်တီႈၵျွၵ်ႉၽိဝ်ႇ မၢၼ်ႈတႄႉ ၶဝ်ဝႃႈၶႄႇၼေႃႈ ၶႄႇလႆႈမႃးၼႂ်းၶူဝ်မိုဝ်းတီႈၼၼ်ႈ။ ၵူၺ်းၵႃႈတီႈၵျွၵ်ႉၽိဝ်ႇၼႆႉ မိူဝ်ႈလဵဝ်ၼႆႉ ယၶႅင်ႇၼႆႉ သမ်ႉဢဝ်လႆႈၶႃႈၼေႃႈ။ ယၶႅင်ႇၼႆႉ တေၸမ်တေဢဝ်လႆႈဢႃႉၼေႃႈ။ ၼၼ်ႉၵေႃႈ ဢဝ်လႆႈၶႃႈ ၵေႃႈပဵၼ်ၵႂႃႇလႆႈၶႃႈၼေႃႈ။ တီႈၼႆႈၼႆႉ မိူဝ်ႈလဵဝ်ၼႆႉ ယၶႅင်ႇၼႆႉ မၼ်းတိုၵ်းၶိုၼ်ႈမႃး မၼ်းထိုင်မႃးထိုင်ဢေႇရႃႇဝတီႇၼႃႇၶႃႈၼေႃႈ။ သိုၵ်းမၢၼ်ႈၼႆႉ သိုၵ်းယၶႅင်ႇၼႆႉ မၼ်းထိုင်မႃးတၢင်းၼႆႈဢႃႉၼေႃႈ။ မႃးတၢင်း မၼ်းၶဝ်ႈမႃးၸမ်မၢၼ်ႈတီႈၼႆႈၼႃႇၶႃႈၼေႃႈ။ ယွၼ်ႉဝႃႈၸိူင်ႉၼႆ တႄႇဝႃႈ ၵေႃႈၼႆ ထႅင်ႈတၢင်းၼိုင်ႈၼႆႉ မၼ်းမီးၶၢဝ်ႇဢွၵ်ႇမႃးဝႃႈ ပေႃးဝႃႈယၶႅင်ႇၼႆႉ ဢမ်ႇယွမ်း သိုၵ်းမၢၼ်ႈၼႆႉ ၵႂႃႇယွၼ်းတီႈၶႄႇ ႁႂ်ႈၶႄႇၼႆႉ ဢဝ်ဝႃႉၼႆႉ ၶဝ်ႈမႃးၸွႆႈသိုၵ်းမၢၼ်ႈ။ ၵူၺ်းၵႃႈ ပေႃးမႃးတူၺ်းငဝ်းလၢႆးမၼ်းတႄႉ တႃႇဝႃႉတေမႃးၼၼ်ႉၵေႃႈ မၼ်းၵေႃႈတေဢမ်ႇပဵၼ် ယွၼ်ႉပိူဝ်ႈၼႆ သိုၵ်းယၶႅင်ႇလႄႈ သိုၵ်းဝႃႉၼႆႉ ၶဝ်ယူႇဝႆႉၼႂ်းလုၵ်ႈၸုမ်း FPNCC ၼေႃႈ လုၵ်ႈၸုမ်းၸဵတ်းၸုမ်းၼၼ်ႉၶႃႈၼေႃႈ။ သိုၵ်းယၶႅင်ႇလႄႈ သိုၵ်းဝႃႉၼႆႉ တႄႉတႄႉၼႆႉ ၶဝ်ဢမ်ႇလႆႈမီးၽႅၼ် ၶဝ်ဢမ်ႇလႆႈမီးလွင်ႈသၢၼ်ၶတ်းၵၼ်သင်ၼၼ်ႉၶႃႈၼေႃႈ။ ဢၼ်သိုၵ်းဝႃႉၼႆႉ မၼ်းယူႇၼႂ်းမိူင်းတႆး သိုၵ်းယၶႅင်ႇၵေႃႈ ယူႇၼႂ်းမိူင်းယၶႅင်ႇဢေႃႈ။ ၵမ်းၼႆႉ လွင်ႈၵၢၼ်သိုၵ်းၵၢၼ်သင်ၸိူဝ်းၼႆႉၵေႃႈ ၶဝ်ၵေႃႈႁဵတ်းၵေႃႉၵၼ်။ ၵမ်းၼႆႉ သိုၵ်းမၢၼ်ႈထၢမ်ဝႃႈ ပေႃးဢဝ်ဝႃႉမႃးၸွႆႈၼႃႇ ပေႃးဢဝ်ဝႃႉမႃးၸွႆႈၼႆ တေႁဵတ်းႁႂ်ႈဝႃႉၼႆႉလႆႈငိုၼ်းၼႃႇ မၼ်းၸင်ႇဝႃႈ ႁႂ်ႈဝႃႉၼႆႉလႆႈလူင်းတိုၼ်းလၢင်း တၢင်းမိူင်းယၶႅင်ႇၼႃႇ တၢင်းမိူင်းယၶႅင်ႇၼႆႉ ယွၼ်ႉပိူဝ်ႈမီးၵႅတ်ႉ မီးၼမ်ႉမၼ်း မီးလၢႆၸိူဝ်ႉလၢႆလွင်ႈၶႃႈၼေႃႈ။ တၢင်းမိူင်းယၶႅင်ႇၼႆႉၵေႃႈ မီးၶူဝ်းၶွင်ၵႃႈၶၼ်ယႂ်ႇၼမ်ၶႃႈၼေႃႈ။ ၵမ်းၼႆႉ မိၼ်းဢွင်ႇလႅင်ႇၼႆႉ ငိၼ်းၶၢဝ်ႇဝႃႈ မိၼ်းဢွင်ႇလႅင်ႇၼႆႉ မၼ်းၵႂႃႇတီႈမိူင်းၶႄႇၵေႃႈ ယွၼ်းဝႃႈ ႁႂ်ႈၶႄႇၼႆႉၸွႆႈၼႃႇ ယဝ်ႉၵေႃႈ ႁႂ်ႈဢုပ်ႇၵၼ်တီႈဝႃႉ ႁႂ်ႈဝႃႉၼႆႉ ၶဝ်ႈမႃးၸွႆႈသိုၵ်းမၢၼ်ႈၼေႃႈ။ တႄႇဝႃႈ ဝႃႉၼႆႉ သင်ဝႃႈမၼ်းမႃးၸွႆႈသိုၵ်းမၢၼ်ႈၼႆ လၢႆလၢႆၽၢႆႇၼႆႉ ၸၢင်ႈႁူမ်ႈမိုဝ်းၼႆ တိုၵ်းဝႃႉၼေႃႈ။ ဝႃႉၵေႃႈ တေႁူႉတူဝ်ၼႆႉလီယူႇလႄႈ ဝႃႉၵေႃႈ လႅပ်ႈတေဢမ်ႇၸၢင်ႈၶဝ်ႈပႃးၼေႃႈ။ မၼ်းမိူၼ်တင်းမိူင်းတႆး ပိူဝ်ႈတင်းမိူင်းတႆးတႄႉ မႃးသႂ်ႇသိူဝ်ႈၶူဝ်း SSPP ၵေႃႈလႆႈ သႂ်ႇသိူဝ်ႈၶူဝ်းၸုမ်းလႂ်ၵေႃႈလႆႈ။ ယွၼ်ႉပိူဝ်ႈ ၼႂ်းမိူင်းတႆးၼႆႉ ၼႂ်းဝႃႉၵေႃႈမီးတႆး ၼႂ်းတႆးၵေႃႈမီးဝႃႉၼေႃႈ။ မၼ်းၼႂ်းတၢင်ႇၸၢဝ်းၶိူဝ်းၵေႃႈ မၼ်းမီးၶိူဝ်းႁဝ်းၶူၼ်းၵၼ် ႁဝ်းယူႇၼႂ်းမိူင်းလုၵ်ႈလဵဝ်ၼၼ်ႉၼႃႇ ၼႂ်းမိူင်းတႆးၶႃႈၼေႃႈ။ ၵေႃႈ ပိူဝ်ႈတင်းမိူင်းယၶႅင်ႇၼႆႉ ပေႃးဝႃႉၼႆႉၵႂႃႇၼႆႉ တေႁႂ်ႈၵႂႃႇၼုင်ႈသိူဝ်ႈၶူဝ်းသိုၵ်းၸုမ်းလႂ်ၵေႃႈ ၽႃႇသႃႇၵႂၢမ်းလၢတ်ႈမၼ်းၼႆႉ မၼ်းတေဢမ်ႇမိူၼ်ၵၼ်ၼေႃႈ။ ပေႃးဝႃႈၼႂ်းမိူင်းတႆးၼႆႉ ဝႃႉမၼ်းဢမ်ႇလၢတ်ႈၵႂၢမ်းတႆးၼႃႇ ႁဝ်းပဵၼ်သိုၵ်းဝၢၼ်ႈႁႆးၼႆၵေႃႈ မၼ်းၵေႃႈလၢတ်ႈလႆႈ။ ၵူၺ်းၵႃႈ ပေႃးဝႃႈၼႂ်းမိူင်းယၶႅင်ႇၼႆႉ တေႁဵတ်းၸိူင်ႉၼၼ် မၼ်းဢမ်ႇလႆႈၼႃႇၶႃႈၼေႃႈ။ ယွၼ်ႉသိုၵ်းယၶႅင်ႇၼႆႉ ၶဝ်သမ်ႉလၢတ်ႈၵႂၢမ်းမၢၼ်ႈလႄႈ လၢတ်ႈၵႂၢမ်းယၶႅင်ႇၼႃႇ လၢတ်ႈၵႂၢမ်းသွင်မဵဝ်းၵူၺ်း။ ယွၼ်ႉၼၼ်လႄႈ ၸင်ႇဝႃႈ ဢၼ်တီႈသိုၵ်းမၢၼ်ႈၵႂႃႇယွၼ်းႁႂ်ႈဝႃႉၶဝ်ႈၸွႆႈ မၼ်းၼၼ်ႉတႄႉၵေႃႈ လႅပ်ႈတေပဵၼ်ၵႂႃႇလႆႈယၢပ်ႇၶႃႈၼေႃႈ။ ၵူၺ်းၵႃႈ ဝႃႉ UWSA ၼၼ်ႉၵေႃႈ ၼင်ႇႁိုဝ်မိူင်းတႆးပွတ်းႁွင်ႇၼႃႇ မိူၼ်ၸိူင်ႉၼင်ႇ တေမူႇၸေႊမႃးၸိူဝ်းၼႆႉ ႁႂ်ႈပေႃးၸၢင်ႈ ၸူဝ်ႈၵႃႈမၼ်းဢမ်ႇၵိူတ်ႇၶိုၼ်ႈလွင်ႈၽွမ်ႉၵၼ်ၵူႈၶိူဝ်းၶိူဝ်းၼၼ်ႉၶႃႈၼေႃႈ။ တႃႇတေၽွမ်ႉၵၼ်လႆႈၵူႈၶိူဝ်းၶိူဝ်းၼႆႉ ႁဝ်းမႃးတူၺ်းၼႆႉ မၼ်းပဵၼ်လႆႈၼႂ်းမိူင်းၶႃႈၼႆႉ ယွၼ်ႉပိူဝ်ႈၼႆ မၼ်း ၵူႈၸုမ်းၸုမ်းၼႆႉ မၼ်းဢဝ်ၽွၼ်းလီ မၼ်းဢဝ်ၽွၼ်းလီမုၵ်ႉၵဝ်ၸုမ်းမႂ်းပဵၼ်ယႂ်ႇ၊ မၼ်းဢဝ်ၽွၼ်းလီတႃႇၶိူဝ်းၵဝ်ၶိူဝ်းမႂ်းပဵၼ်ယႂ်ႇ။ ဢၼ်ၼႆႉ တႃႇတေမႃးႁူမ်ႈၵၼ်သေလႄႈ တေႃႇသူႈပူတ်းပွႆႇ ႁႂ်ႈၸိုင်ႈမိူင်းႁဝ်းလႆႈၵတ်းယဵၼ်ၼႆႉ မိူင်းႁဝ်းၶႃႈၼႆႉ မၼ်းတေဢမ်ႇပဵၼ်လႆႈၸိူင်ႉၼၼ်။ ယွၼ်ႉပိူဝ်ႈဝႃႈ ၵၢၼ်ပၢႆးႁူႉၵၢၼ်မိူင်း ၵူၼ်းမိူင်းႁဝ်းၶႃႈၼၼ်ႉ မၼ်းဢေႇႁႅင်းၼႃႇၶႃႈၼေႃႈ၊ မၼ်းတႅမ်ႇႁႅင်းၼႃႇ။ ယွၼ်ႉၼၼ် ပေႃးဝႃႈၵၢၼ်ပၢႆးႁူႉၵၢၼ်မိူင်းမၼ်းတႅမ်ႇၼႆ မၼ်းၵေႃႈလႅၼ်ႈၸွမ်းၵဵပ်းမၼ်း ၶႄႇၶဝ်ဝၢင်းၼႆႉၵူၺ်း။ ၶႄႇၶဝ်ၶႂ်ႈလႆႈ ႁႂ်ႈမၼ်းပဵၼ်ၸိူင်ႉႁိုဝ် မၼ်းၵေႃႈတေပဵၼ်ၸွမ်းၼင်ႇၶႄႇၶဝ်ဝၢင်းဝႆႉ။ ပေႃးၶႄႇၶဝ်ႁဵတ်းႁႂ်ႈမၼ်းတိုၵ်းၵၼ်ၵေႃႈ တေတိုၵ်းၵၼ်၊ ပေႃးၶႄႇၶဝ်ၸၼ်ၸိူင်ႉမၼ်းႁႂ်ႈၵိုတ်းၵေႃႈ မၼ်းၵေႃႈတေလႆႈၵိုတ်းဢႃႈၼႃႇ။ ႁဝ်းယူႇၵူႈတႄႉ မိူၼ်ၸိူင်ႉၼင်ႇ TNLA၊ TNLA ၶဝ်ၼႆႉ မိူဝ်ႈတၢင်းၼႆႉ ၶဝ်ဢမ်ႇၶႂ်ႈၵိုတ်းဢိတ်းပၢင်တိုၵ်းၼႆႉၶႃႈၼႃႇ၊ ၶဝ်ဢမ်ႇၶႂ်ႈၵိုတ်း။ ၵေႃႈၼႆ ပေႃးၶဝ်ဢမ်ႇၶႂ်ႈၵိုတ်းယဝ်ႉၼႆ ပေႃးၵိုတ်းပႅတ်ႈၵူဝ်းၵၢင်ႉယဝ်ႉ ၵိုတ်းပႅတ်ႈယၢၵ်ႈၶၢႆႇယဝ်ႉ မၼ်းမီးႁႅင်းတႃႇတေမႃးၸွႆႈ TNLA။ ၵမ်းၼႆႉ TNLA ၼႆႉၵေႃႈ ပႆႇၵိုတ်းၼေႃႈ၊ မၼ်းတိုၵ်ႉမီးႁႅင်းပဵင်းပေႃး တိုၵ်ႉမီး PDF ၶဝ်ႈမႃးၸွႆႈၼႆ ၶႃၵေႃႈႁူမ်ႈမိုဝ်းတင်း PDF ႁႂ်ႈလုၵ်ႉၶိုၼ်ႈတေႃႇသူႈ။ ၵမ်းၼႆႉ ပေႃးဝႃႈႁူမ်ႈမိုဝ်းတင်း PDF ႁႂ်ႈလုၵ်ႉၶိုၼ်ႈတေႃႇသူႈၼႆ ၵမ်းၼႆႉ မိူၼ်ၸိူင်ႉၼင်ႇ TNLA ၼၼ်ႉၵေႃႈ တၢင်းၼိုင်ႈၵေႃႈ ၺႃး SSPP ႁိပ်ႇဢဝ်၊ တၢင်းၼိုင်ႈၵေႃႈ ၺႃးၵူဝ်းၵၢင်ႉႁိပ်ႇဢဝ်၊ တၢင်းၼိုင်ႈၵေႃႈ ၺႃးၶၢင်ႁိပ်ႇဢဝ် ႁဵတ်းၼႆ။ ၵမ်းလိုၼ်းသုတ်းမႃး TNLA ၼၼ်ႉၵေႃႈ ပေႃးတေတေႃႇသူႈလၢႆးၼႆႉၵေႃႈ တိၵ်းတိၵ်းတႄႉ တေဢမ်ႇယူႇလႆႈဢႃႈ၊ ၵေႃႈလႆႈယွမ်းဢုပ်ႇၼေႃႈ၊ ယွမ်းၵိုတ်းတေႃႇသိုၵ်းမၢၼ်ႈ။ ပေႃးၵိုတ်းတေႃႇသိုၵ်းမၢၼ်ႈယဝ်ႉၼႆ ၵူႈၸုမ်းၸုမ်းၼၼ်ႉၵေႃႈ ၸင်ႇၵႂႃႇတိုၵ်းသိုၵ်းမၢၼ်ႈၼႃႇ၊ ယွၼ်ႉပိူဝ်ႈဢမ်ႇမီးၽႂ်မႃးပၼ်ႁႅင်းဢႃႈၼႃႇ၊ ၶႄႇဢမ်ႇပၼ်ႁႅင်းၼႃႇၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူင်းႁဝ်းၶႃႈၼၼ်ႉၼႆႉ ငဝ်းလၢႆးၵၢၼ်မိူင်း မိူင်းႁဝ်းၶႃႈၼၼ်ႉ ၵၢၼ်သိုၵ်းၵၢၼ်မိူင်း ၵၢၼ်ပၢႆးမၢၵ်ႈမီးၼႆႉ မၼ်းမိူၼ်ၸိူင်ႉၼင်ႇၶႄႇၼႆႉၼႃႇ၊ ပေႃးႁဝ်းမႃးတူၺ်း ႁဝ်းမႃးယူႇတူၺ်းတႅၵ်ႈၵေႃႈ မၼ်းမိူၼ်ၸိူင်ႉၼင်ႇ ယူႇတၢင်းလင်ၽၢၵ်ႇၵၢင်ၼၼ်ႉၶႃႈၼေႃႈ။ ၵူၼ်းလဵၼ်ႈၸိူင်းလႆႈပဵၼ်ၸၢဝ်းၶိူဝ်း၊ ၵူၼ်းလဵၼ်ႈၸရၢၼ်းၼၼ်ႉၼႃႇၼေႃႈ၊ ၵူၼ်းလဵၼ်ႈၸရၢၼ်း ၵူၼ်းလဵၼ်ႈၸိူင်းလႆႈပဵၼ်ၸၢဝ်းၶိူဝ်း။ ၵူၺ်းၵႃႈ ဢၼ်ယိပ်းၸိူၵ်ႈၸုင်ၸိူၵ်ႈ ဢၼ်တေပိုတ်ႇၽႃႈမၢၼ်ႈၽႃႈၵၢင်မၼ်းလႆႈၵေႃႈ မၼ်းပဵၼ်မိူင်းၶႄႇ။ ယွၼ်ႉၼၼ်လႄႈ ၸင်ႇလႆႈဝႃႈ မိူင်းႁဝ်းၶႃႈၼၼ်ႉ လုၵ်ႉၽိုၼ်ႉတၢၼ်ႇႁိုဝ်ၵေႃႈ မၼ်းပဵၼ်လႆႈဝႃႈ ႁဝ်းမႃးတူၺ်း တႄႇမိူဝ်ႈပၢၼ်သိုပ်ႇပၢၼ် တႄႇမိူဝ်ႈပၢၼ် ပႃႇတီႇၶွမ်ႇမိဝ်ႇၼိတ်ႉမၢၼ်ႈပုၼ်ႉၶႃႈၼေႃႈ။ မိူဝ်ႈတၢင်းၵေႃႈ ပႃႇတီႇၶွမ်ႇမိဝ်ႇၼိတ်ႉမၢၼ်ႈၼႆႉ ဝႃႉၵေႃႈ ၶဝ်ႈယူႇၼႂ်းၼၼ်ႉၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ တပ်ႉသိုၵ်းၸဝ်ႈသိူဝ်ထႅၼ်ႈၶဝ်ၵေႃႈ မိူဝ်ႈၼၼ်ႉ ၶဝ်ႈယူႇၼႂ်းပႃႇတီႇၶွမ်ႇမိဝ်ႇၼိတ်ႉၵေႃႈၶႃႈၼေႃႈ။ ၵူၺ်းၵႃႈ ၵမ်းလိုၼ်းသုတ်းမႃးၼႆႉ တႅၵ်ႇၵၼ်မူတ်းၶႃႈ တႅၵ်ႇၵၼ်မူတ်း။ ၵမ်းၼႆႉ ပႃႇတီႇၶွမ်ႇမိဝ်ႇၼိတ်ႉမၢၼ်ႈၼၼ်ႉၵေႃႈ ထုၵ်ႇတပ်ႉသိုၵ်း UWSA ၼၼ်ႉ ၶိုၼ်ႈမႃးယိုတ်းဢဝ်ဢႃႇၼႃႇမၼ်းၼႆႉ ယိုတ်းပႅတ်ႈမူတ်းၼေႃႈ။ ယိုတ်းပႅတ်ႈလႄႈၵေႃႈ တင်းမိူင်းလႃး တင်းဝႃႉ ယူႇပႅတ်ႈမႃးႁူမ်ႈမိုဝ်းၼႆႉ ယိုတ်းပႅတ်ႈပႃႇတီႇၶွမ်ႇမိဝ်ႇၼိတ်ႉမၢၼ်ႈၼေႃႈ။ ပိူဝ်ႈၼၼ်ၼႃႇ မၢၼ်ႈၼႆႉ ပႃႇတီႇၶွမ်ႇမိဝ်ႇၼိတ်ႉမၢၼ်ႈ ဢဝ်ၵွႆၵႂႃႇ။ တႄႇဝႃႈ ၵမ်းၼႆႉ မိူင်းလႃး ၵူဝ်းၵၢင်ႉ မိူင်းလႃး ပၢင်သၢင်း ၵေႃႈၶိုၼ်းမႃးယိပ်းမိုဝ်းၵၼ်ၼေႃႈ။ ၵမ်းၼႆႉ တင်း SSPP ၵေႃႈၶိုၼ်းမႃးယိပ်းမိုဝ်းၵၼ် ၶိုၼ်းၵေႃႇတင်ႈၶိုၼ်ႈမႃး။ ႁဵတ်းၼၼ်လႄႈ ပႃႇတီႇၶွမ်ႇမိဝ်ႇၼိတ်ႉမၢၼ်ႈၵေႃႈ လူမ်ႉလူင်းၵႂႃႇၼႃႇ။ ဝႃႉၵေႃႈ ယူႇႁင်းၵူၺ်းမၼ်း၊ မိူင်းလႃးၵေႃႈ ၶိုၼ်းႁူမ်ႈမိုဝ်းၵၼ် တင်းဝႃႉ၊ ဝႃႉၵေႃႈ ယူႇႁူမ်ႈမိုဝ်းမိူင်းလႃး တင်းႁူမ်ႈမိုဝ်း SSPP ၼႆႉ ၶိုၼ်းပူၵ်းတင်ႈတပ်ႉသိုၵ်း ယဝ်ႉၵေႃႈ ၶိုၼ်းဢဝ်ငမ်းယဵၼ်တေႃႇသိုၵ်းမၢၼ်ႈ ၽဵဝ်ႈပႅတ်ႈပႃႇတီႇၶွမ်ႇမိဝ်ႇၼိတ်ႉၶႃႈၼေႃႈ။ တႄႇဝႃႈ မိူင်းႁဝ်းၶႃႈၼႆႉတႄႉ မိူင်းႁဝ်းၶႃႈၼႆႉတႄႉ မိူင်းၸုမ်းလႂ်ၶိုၼ်ႈမႃးၵေႃႈ မၼ်းတိုၼ်းတေသိမ်းဢႃႇၼႃႇၵၼ် ၸိူင်ႉၼႆတိၵ်းတိၵ်းၼေႃႈ။ မိူဝ်ႈလဵဝ်ၼႆႉ ပေႃးဝႃႈ မၼ်းပႆႇပွင်ႇၸႂ်ၸိူင်ႉႁိုဝ်ၼႆ မၼ်းပႆႇပွင်ႇၸႂ်ဝႃႈ ၸိုင်ႈမိူင်းၼိုင်ႈလုၵ်ႈၼၼ်ႉ တိုၼ်းလူဝ်ႇလႆႈႁူမ်ႈၵၼ်ၵူႈၸၢဝ်းၶိူဝ်းသေ လႆႈၵေႃႇတင်ႈတပ်ႉသိုၵ်း။ တပ်ႉသိုၵ်းၼၼ်ႉ ပဵၼ်တပ်ႉသိုၵ်းတွၼ်ႈတႃႇၵူၼ်းၵူႈၶိူဝ်း။ တပ်ႉသိုၵ်းၼၼ်ႉ ဢမ်ႇၸႂ်ႈတႃႇႁူမ်ႇလူမ်ႈၸိူဝ်ႉၵဝ်ၶိူဝ်းမႂ်းၵူၺ်း၊ တပ်ႉသိုၵ်းၼၼ်ႉ ဢမ်ႇၸႂ်ႈႁူမ်ႇလူမ်ႈၼႃႈလိၼ်ၵဝ်ၼႃႈလိၼ်မႂ်းၵူၺ်း။ တပ်ႉသိုၵ်းဢၼ်ဝႃႈၼၼ်ႉ မၼ်းလူဝ်ႇလႆႈႁူမ်ႇလူမ်ႈၸိုင်ႈမိူင်း။ ၸိုင်ႈမိူင်းဢၼ်ဝႃႈၼၼ်ႉ ဝၼ်းမိူဝ်ႈၼႆႉၼႆႉ ဢၼ်မႃးလူလၢႆၵူၼ်းမိူင်းတႆးၼႆႉ မၼ်းပဵၼ်ၶႄႇ ယဝ်ႉၵေႃႈ မၼ်းၵေႃႈပဵၼ်မၢၼ်ႈ။ ၵမ်းၼႆႉ ၼင်ႇႁိုဝ်မၢၼ်ႈတေလူလၢႆႁဝ်းလႆႈ ၵေႃႈတၢင်းၸွႆႈထႅမ်တီႈၶႄႇ၊ ၼင်ႇႁိုဝ်ၶႄႇတေလူလၢႆႁဝ်းလႆႈ ၵေႃႈပၼ်ႁႅင်းသိုၵ်းမၢၼ်ႈ။ ၵမ်းၼႆႉ ၸၢဝ်းၶိူဝ်းသမ်ႉ တဵၼ်းၸွမ်းမၼ်း၊ ၵူၼ်းၵေႃႉလႂ်ၵိၼ်ၸွမ်းမၢၼ်ႈ ၵူၼ်းၵေႃႉလႂ်ၵိၼ်ၸွမ်းမၢၼ်ႈၵေႃႈ ႁဵတ်းၵၢၼ်ပၼ်သိုၵ်းမၢၼ်ႈၼႆၵေႃႈ ဢဝ်ငမ်းယဵၼ်တေႃႇသိုၵ်းမၢၼ်ႈ ၼႂ်းၵၢၼ်ၵႃႉၵၢၼ်ၶၢႆ ဢဝ်ၵူၼ်းမိူင်းၼႆႉ ပဵၼ်တိၼ်ပဵၼ်မိုဝ်း။ ၵမ်းၼႆႉ ၵူၼ်းၵေႃႉလႂ်ၵိၼ်တေႃႇတီႈၶႄႇ ဢၼ်လႂ်ၵိၼ်ၸွမ်းၶႄႇ ၵေႃႈယိၼ်းလီတႃႇတေႁဵတ်းပၼ်ၶႄႇ ၵၢၼ်ၵႃႉၵၢၼ်ၶၢႆ ဢမ်ႇဝႃႈၶူဝ်းၶွင် လိၼ်တႂ်ႈလိၼ် ၼႂ်းၼမ်ႉ တေႃႇထိုင်ၶိူဝ်းပႃႇမႆႉ ဢဝ်တေႃႉဢွၵ်ႇ သူင်ႇဢွၵ်ႇ ၶၢႆပၼ်မိူင်းၶႄႇၼႆ ၶႄႇၼႆႉ လႆႈတင်းသွင်တၢင်းၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၵမ်းၼႆႉ ၵၢၼ်မိူင်းၼႂ်းမိူင်းႁဝ်းၶႃႈၼႃႇ တႃႇတေမႃး ပိူၼ်ႈထႆးဝႃႈ သမၼၸၼ်ႉၵၼ်ၼႃႇ မၼ်းတႃႇတေမႃးၽွမ်ႉၵၼ်ၼႆ တႃႇတေမႃးဢဝ်ၵၼ်ဝႃႈ ပႃးၵၼ်ပဵၼ်ၼႆ မၼ်းပဵၼ်လႆႈၼေႃႈ။ မၼ်းယွင်ႈၸွမ်းၵဵမ်းၵၢၼ်မိူင်းၶႄႇၶဝ်ဝၢင်းဝႆႉၼေႃႈ။ ပေႃးဝႃႈၸုမ်းလႂ် ၽႅၼ်ၵၢၼ်မၼ်းလီ ၸုမ်းၼၼ်ႉၵေႃႈ တေလႆႈၽွၼ်းလီၼမ်ဢိတ်း၊ ၸုမ်းလႂ်ၽႅၼ်ၵၢၼ်မၼ်းလီၼႆၵေႃႈ မၼ်းၵေႃႈတေလႆႈပဵၼ်ၶိူင်ႈမိုဝ်းပိူၼ်ႈ တင်းႁေႃတင်းၸၢၼ်းၼေႃႈ၊ ၵျွၵ်ႉတၢင်းၵေႃႈ ၵျွၵ်ႉတၢင်း ၵမ်းၵႂႃႇၸူးၸုမ်းၼႆႉ ၸုမ်းၼၼ်ႉၵေႃႈၸႂ်ႉၵိၼ်၊ မႃးၸူးၸုမ်းၼၼ်ႉ ၸုမ်းၼၼ်ႉၵေႃႈၸႂ်ႉၵိၼ်ၼႆ မၼ်းတေပဵၼ်ၸိူင်ႉၼၼ်ၵူၺ်းၼေႃႈ။ တႄႇဝႃႈ ၵမ်းၼႆႉ ပေႃးၶဝ်ႈမႃးတူၺ်းၼႆ ၼႂ်းၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းတႆး ဢၼ်ၽႅၼ်ၵၢၼ်လီလိူဝ်ပိူၼ်ႈၼႆႉ ဢၼ်ယွမ်းႁဵတ်းၵူႈမဵဝ်း တွၼ်ႈတႃႇၸဝ်ႈၵဝ်ႇတေလႆႈ ဢၼ်ၼၼ်ႉတေပဵၼ်တပ်ႉသိုၵ်း UWSA။ တပ်ႉသိုၵ်း UWSA ၼႆႉ ယွမ်းႁဵတ်းၵူႈမဵဝ်းၶႃႈၼေႃႈ။ ၶႄႇၸႂ်ႉႁဵတ်းသင် မၼ်းၵေႃႈတေႁဵတ်းၼၼ်ၼႃႇ၊ မၢၼ်ႈၸႂ်ႉႁဵတ်းသင် မၼ်းၵေႃႈတေႁဵတ်းၼၼ်ၼႃႇ၊ မိူဝ်ႈမၼ်းပႆႇမီးႁႅင်းၶႃႈၼေႃႈ။ ၵမ်းၼႆႉ ၽိူဝ်ႇမၼ်းမီးႁႅင်းမႃးၼႆ UWSA ၼႃႇ ၽိူဝ်ႇမၼ်းမီးႁႅင်းမႃးၼႆ ဝၼ်းမိူဝ်ႈၼႆႉၼႆႉ မၢၼ်ႈၼႆႉ တႃႇတေၶဝ်ႈလႆႈၼႂ်းပိုၼ်ႉတီႈဝႃႉၼၼ်ႉ တေလႆႈယွၼ်းဢၶႂၢင်ႉလႆႈတႄႉဝႃႈ တေႃႇႁႂ်ႈပဵၼ်မိၼ်းဢွင်ႇလႅင်ႇၵေႃႈယဝ်ႉ၊ တေႃႇႁႂ်ႈပဵၼ်ၶိၼ်ၺုၼ်ႉၼွင်ႇၵေႃႈယဝ်ႉ၊ တေႃႇႁႂ်ႈပဵၼ်တၢၼ်းသူၺ်ႇ တေႃႇႁႂ်ႈ ဢၼ်ပဵၼ်ၵုင်ႇမုၼ်ၵျေးၸူးတေႃႇတပ်ႉသိုၵ်းဝႃႉယူႇလႄႈ တေပဵၼ်ၶိၼ်ယုၼ်ႉၶႃႈၼေႃႈ။ ယွၼ်ႉပိူဝ်ႈၶိၼ်ယုၼ်ႉၼႆႉ မၼ်းလူဝ်ႇတိုၵ်းတႆး လူဝ်ႇတိုၵ်းၶုၼ်သႃႇ ၵေႃႈယုၵ်ႉဢဝ်ယူႇလႄႈၼၼ်ႉ။